မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ၊ တႆးၵေႃႉၵူႈၵေႃႉ တီႈတႆးၵေႃႉႁၵ်ႉ ၵူႈၵေႃႉၵူႈၵူၼ်းၶႃႈၼေႃႈ၊ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉမႃးထိုင် ႁႅင်းထၢတ်ႈတူဝ်ၼပ်ႉ 39 ၶႃႈ။ ႁႅင်းထၢတ်ႈတူဝ်ၼပ်ႉ 39။ တူဝ်ၼပ်ႉ 39 တႄႉလီၶႃႈၼႃႈ။ တူဝ်ၼပ်ႉ 39 ၼႆႉၶႅမ်ႉ။ တူဝ်ၼပ်ႉ 39 ၵူၼ်းဢၼ်မီးတူဝ်ၼပ်ႉ 39 ယူႇၼႂ်းၼမ်ႇပၢတ်ႈၽူင်း မၢႆၽူင်း ၼႂ်းမၢႆၸၢၵ်ႈလၢတ်ႈ ၽႂ်လႂ်မီးမၢႆၸၢၵ်ႈလၢတ်ႈ 39၊ 9399 ၼႃႈ၊ 9399 ဢမ်ႇၼၼ်ၵေႃႈ 399339 ႁေႃးမိူၼ်ၵၼ်ၵူၺ်းၶႃႈၼႃႈ၊ ႁေႃးမိူၼ်ၵၼ်။ ပေႃးဝႃႈ ၵူၼ်းဢၼ်မီးတူဝ်ၼပ်ႉ 39 ၼႆႉ ႁဵတ်းသင်ၵေႃႈ ဝူၼ်ႉတွၼ်ႈတႃႇတေပေႉပိူၼ်ႈတႃႇသေႇ၊ ႁဵတ်းသင်ၵေႃႈ ပေႉပိူၼ်ႈၵူႈမဵဝ်း၊ ႁဵတ်းသင်ၵေႃႈ ပေႉပိူၼ်ႈၵူႈလွင်ႈ၊ ႁဵတ်းသင်ၵေႃႈ ပေႉပိူၼ်ႈၵူႈတၢင်းၼႃႈ။ လွင်ႈဢွင်ႇပေႉၼိူဝ်ပိူၼ်ႈၼၼ်ႉ မီးၵူႈမဵဝ်းၼႃႈ။ ပေႃးၸႂ်ႉတူဝ်ၼပ်ႉ 39 တေမီးလွင်ႈဢွင်ႇပေႉၵူႈမဵဝ်းမဵဝ်း။ လွင်ႈၵၢၼ်ၵႃႉၵေႃႈ ပေႉပိူၼ်ႈ၊ လွင်ႈႁႃငိုၼ်းၵေႃႈ ပေႉပိူၼ်ႈ၊ လွင်ႈႁဵတ်းၵၢၼ်ၵေႃႈ ပေႉပိူၼ်ႈ၊ လွင်ႈတေႃႇလွင်းၵေႃႈ ပေႉပိူၼ်ႈ။ ၵူႈလွင်ႈၵူႈတၢင်း ဢၼ်ႁဝ်းႁဵတ်းၶိုၼ်ႈမႃးၼၼ်ႉ ပေႉပိူၼ်ႈၵူႈမဵဝ်း။ ၶတ်းၸႂ်ၵေႃႈ ၶတ်းၸႂ်တႃႇပေႉပိူၼ်ႈ၊ ဝူၼ်ႉၵေႃႈ ဝူၼ်ႉတႃႇပေႉပိူၼ်ႈ၊ ႁဵတ်းၵေႃႈ ႁဵတ်းတႃႇပေႉပိူၼ်ႈ။ ၶိုင်သၢင်ႈႁၢင်ႈပွင် တွၼ်ႈတႃႇၽဝၸၢတ်ႈပၢၼ် ၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ပုၼ်ႈတႃႇလႆႈပေႉပိူၼ်ႈၼႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၸႂ်ႉတူဝ်ၼပ်ႉ 39၊ 39၊ 93 ၼႆႉ ပဵၼ်ၽူႈဢွင်ႇပေႉၼိူဝ်ပိူၼ်ႈ။ ၵူၼ်းၸႂ်ႉတူဝ်ၼပ်ႉ 39၊ 93 ၼႆႉၼႃႈ ဢွင်ႇမၢၼ်ၼႃႈ၊ ဢွင်ႇမၢၼ် ဢွင်ႇမၢၼ် ဢွင်ႇပေႉပိူၼ်ႈ ၼႂ်းၵၢၼ်ၶေႉၶဵင်ႇၵူႈမဵဝ်းမဵဝ်း၊ ၼႂ်းၵၢၼ်ၶေႉၶဵင်ႇၵူႈမဵဝ်းမဵဝ်း လႆႈတွင်ႈပေႉပိူၼ်ႈ။ မီးလၢပ်ႈၼႃႈ၊ မီးလၢပ်ႈ မီးလၢပ်ႈလီ သုၼ်ႇလီ လၢပ်ႈလီ မီးၸိုဝ်ႈသဵင်လီ ယဝ်ႉၵေႃႈ ပဵၼ်ၵူၼ်းမီးၸိုဝ်ႈသဵင်လီ၊ ပဵၼ်ၵူၼ်းဢၼ်ၶတ်းၸႂ်သႂ်ႇႁႅင်း တွၼ်ႈတႃႇတူဝ်ၸဝ်ႈၵဝ်ႇ တေပဵၼ်ၵူၼ်းလင် ၵူၼ်းလိုဝ်းလင်၊ ၵူၼ်းလင် ၵူၼ်းလိုဝ်းလင် ၸိုဝ်ႈသဵင်လီ၊ ႁဵတ်းသင်ၵေႃႈဝႆး ႁဵတ်းသင်ၵေႃႈတၼ်းၸႂ် တၼ်းတူဝ်တၼ်းၸႂ် ႁဵတ်းသင်ၵေႃႈဝႆး။ ၵူၼ်းၸႂ်ႉ 39၊ 9 ဢမ်ႇၼၼ်ၵေႃႈ 39 ၼႆႉ မၢင်ၵေႃႉၵေႃႈ ပဵၼ်ၵူၼ်းဢၼ်မီး ပိူၼ်ႈႁွင်ႉဝႃႈ သဵၼ်ႇၼႆႉၼႃႈ၊ သဵၼ်ႇ မီးသဵၼ်ႇ ႁၼ်ၵႂႃႇ မဵဝ်းပိူၼ်ႈႁၼ်ၵေႃႈ ၶဝ်ႁၼ်၊ မဵဝ်းပိူၼ်ႈႁူႉၵေႃႈ ၶဝ်ႁူႉ။ လႆႈဝႃႈပဵၼ်လွင်ႈၽိသဵတ်ႇ ဢၼ်လၢၵ်ႇလၢႆး လွင်ႈလီမဵဝ်းၼိုင်ႈၼႃႈ၊ လွင်ႈလီ ႁူႉလူင်ႈၼႃႈ ႁၼ်လူင်ႈၼႃႈ ၶၢတ်ႈဢၵျေးၵေႃႈမႅၼ်ႈ လၢမ်းၵေႃႈမႅၼ်ႈ ႁၼ်မႅၼ်ႈ ႁူႉမႅၼ်ႈဝႆႉဢွၼ်တၢင်း။ ပိူၼ်ႈႁူႉ ၶဝ်ႁူႉ၊ ပိူၼ်ႈႁၼ် ၶဝ်ႁၼ် ၸိူဝ်းၼႆႉၵေႃႈပဵၼ်ၼႃႈ။ လူဝ်ႇၼင်ႈသမႃႇထိၶႃႈ။ ပေႃးၼင်ႈသမႃႇထိၼႆႉ ၼိုင်ႈၶႅၼ်းႁၼ်ၸႅင်ႈလႅင်းလီ။ ၵႆႉၵႆႉၼင်ႈသမႃႇထိၶႃႈ။ ပေႃးမီး 39၊ 39 ယူႇၼႂ်းမၢႆၸၢၵ်ႈလၢတ်ႈၼႆႉ ၼင်ႈသမႃႇထိ တေႁၼ်လွင်ႈလၢၵ်ႇလၢႆး ဢၼ်တေပဵၼ်မႃး မိူဝ်ႈၽုၵ်ႈ မိူဝ်ႈႁိုဝ်း မိူဝ်းၼႃႈ ၸိူဝ်းၼၼ်ႉ ၶဝ်ႁူႉဝႆႉဢွၼ်တၢင်းၵူႈမဵဝ်း။ ဢမ်ႇၼၼ်ၵေႃႈ ႁၼ်တီႈပူၼ်ႉမႃး၊ ဢမ်ႇၼၼ် ႁၼ်တီႈဢၼ်တေပဵၼ်ယူႇ တေႃႇၼႃႈတၼ်းတႃ ၸိူဝ်းၼႆႉ ၶဝ်ႁူႉ။ ၶဝ်မီးသဵၼ်ႈ တွၼ်ႈတႃႇႁၼ် ႁၼ်ဝႆႉဢွၼ်တၢင်းပိူၼ်ႈၼႃႈ၊ လႆႈဝႃႈပဵၼ်လွင်ႈလီၶႃႈ။ ပဵၼ်ၵူၼ်းၸႂ်ႁတ်းၸႂ်ႁၢၼ်ၼႆၶႃႈၼႃႈ၊ ပဵၼ်ၵူၼ်းၸႂ်ႁတ်းၸႂ်ႁၢၼ် ႁတ်းႁၢၼ်တႄႉတႄႉ၊ ပဵၼ်ၵူၼ်းဝႆးၶႃႈၼေႃႈ၊ ပဵၼ်ၵူၼ်းဝႆး။ တူဝ်ၼပ်ႉ 39 ၼႆႉ လႅပ်ႈၸိူင်ႉႁိုဝ်ၼႆ လႅပ်ႈတင်းၵူၼ်းဢၼ်ၵႂႃႇထူဝ်းၼႃႈတီႈမႂ်ႇၼႃႈ၊ ၶႂၢၵ်ႈၼႃႈတီႈမႂ်ႇ ထူဝ်းၼႃႈတီႈမႂ်ႇ ၵႂႃႇၽုၺ်ႇၼႃႈတီႈမႂ်ႇ ၵႂႃႇႁဵတ်းၼႃႈတီႈမႂ်ႇမႂ်ႇ ၵႂႃႇတင်ႈမူႇဝၢၼ်ႈမႂ်ႇ ၵႂႃႇတင်ႈဝဵင်းမႂ်ႇ ၵႂႃႇယူႇတီႈလႂ်မႂ်ႇမႂ်ႇၼႃႈ။ ပေႃးဝႃႈၵႂႃႇယူႇသဝ်းတီႈမႂ်ႇမႂ်ႇၵေႃႈ လင်ငၢႆႈၶႃႈၼႃႈ၊ လင်ငၢႆႈ လိုဝ်းလင်ငၢႆႈ။ ႁဵတ်းသင်ၵေႃႈပေႉပိူၼ်ႈၼႃႈ၊ ၵႂႃႇတိုၵ်းသိုၵ်းၵေႃႈပေႉပိူၼ်ႈ၊ လႅတ်းၵေႃႈလႅတ်း ဝႆးၵေႃႈဝႆး လင်ၵေႃႈလင် ပေႉၵေႃႈပေႉပိူၼ်ႈ။ လွင်ႈၵၢၼ်ငိုၼ်းၼႃႈ သဵၼ်ႈတၢင်းပၢၼ်ၵၢင်၊ ပေႃးပဵၼ်ၵၢၼ်ငိုၼ်းတႄႉ သဵၼ်ႈတၢင်းပၢၼ်ၵၢင်။ ပေႃးပဵၼ်လွင်ႈၵၢၼ်ငိုၼ်းတႄႉ သဵၼ်ႈတၢင်းပၢၼ်ၵၢင်၊ ပေႃးပဵၼ်လွင်ႈတၢင်းၵႃႉတႄႉ ၶႂ်ႈဝႃႈ ၵႃႉၶၢႆၵႃႉၼႃႈၶႃႈ၊ ၵႃႉၶၢမ်ႈဝၢၼ်ႈၶၢမ်ႈမိူင်းၼႃႈ၊ ဢဝ်ၶူဝ်းမိူင်းတႆး သူင်ႇၶဝ်ႈမိူင်းၶႄႇ၊ ဢဝ်ၶူဝ်းမိူင်းတႆး သူင်ႇၶဝ်ႈမိူင်းမၢၼ်ႈ၊ ဢဝ်ၶူဝ်းမိူင်းတႆး သူင်ႇၶဝ်ႈမိူင်းထႆး၊ ဢဝ်ၶူဝ်းမိူင်းတႆး သူင်ႇၶဝ်ႈမိူင်းပုၼ်ႉမိူင်းၼၼ်ႉၼႃႈ။ ၵႃႉၶၢႆၶၢမ်ႈဝၢၼ်ႈၶၢမ်ႈမိူင်းၼႃႈ၊ သိုဝ်ႉၶူဝ်းမိူင်းပိူၼ်ႈ ၶဝ်ႈမႃးမိူင်းႁဝ်း၊ သိုဝ်ႉၶူဝ်းမိူင်းႁဝ်း ၵႂႃႇၶၢႆမိူင်းပိူၼ်ႈ ၸိူဝ်းၼႆႉတႄႉ တၼ်းဢွၼ်တၢင်းပိူၼ်ႈၼႃႈ။ ပဵၼ်ႁူဝ်ၼႃႈပိူၼ်ႈၼမ်လိူဝ် ပဵၼ်ပေႃႈလဵင်ႉပိူၼ်ႈ ပဵၼ်ၽူႈယႂ်ႇပိူၼ်ႈ ပဵၼ်ႁူဝ်ၼႃႈပိူၼ်ႈ ပေႃႈလဵင်ႉပိူၼ်ႈ မႄႈလဵင်ႉပိူၼ်ႈ ပဵၼ်ႁူဝ်ၼႃႈပိူၼ်ႈ ပဵၼ်ၽူႈၼမ်းပိူၼ်ႈဢႃႉၼေႃႈ။ ၼႂ်းလွင်ႈတၢင်းႁၵ်ႉ ပဵၼ်ၵူၼ်းဢၼ်ႁၵ်ႉၽႂ်ၵေႃႈႁၵ်ႉတႄႉတႄႉ ပေႃးႁၵ်ႉၽႂ်ၵေႃႈ ဢဝ်တေႃႇထိုင်ပေႃးလႆႈၼႃႇ။ မိူၼ်ၸိူင်ႉတႅၵ်ႉၼၼ်ႉၼႃႇ ပေႃးလႆႈၵွပ်ႈၸပ်းဢဝ်တႄႉ တိတ်းၸပ်းတူဝ်လႂ်တူဝ်ၼၼ်ႉၼႃႇ။ တၢင်းႁၵ်ႉၵေႃႈမိူၼ်ၵၼ်ၼႃႇ ပေႃးႁၵ်ႉၽႂ်ၵေႃႈ ဢဝ်ႁိုင်လႆႈၼႃႇ ၵမ်းလႆႈဢမ်ႇၸူး ဢၼ်ဝႃႈၼၼ်ႉၼႃႇၼေႃႈ။ မၼ်းတိုၼ်းလႆႈၵူႈၵေႃႉ။ ၶေႃႈလီ ဢၼ်ၵူၼ်းဢၼ်ၸႂ်ႉတူဝ်ၼပ်ႉ 3993 ၼႆႉ မၼ်းပွင်ႇဝႃႈ ၽႂ်လႂ်ၸႂ်ႉတူဝ်ၼပ်ႉ 39 ၼႆႉ ႁဵတ်းၵၢၼ်မၢၵ်ႈမီး လႆႈဢွင်ႇမၢၼ် လႆႈဢွင်ႇပေႉၼႃႇၶႃႈၼႃႇ။ လႆႈမီးလွင်ႈဢွင်ႇမၢၼ် ဢွင်ႇပေႉ တႃႇသေႇၼႃႇ။ ဢွင်ႇမၢၼ် ဢွင်ႇပေႉ တႃႇသေႇ ႁဵတ်းသင်ၵေႃႈ ပေႉပိူၼ်ႈတႃႇသေႇ ႁဵတ်းသင်ၵေႃႈ မၢၼ် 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 ႁဵတ်းသင်ၵေႃႈ ဢွင်ႇမၢၼ် ဢွင်ႇပေႉပိူၼ်ႈၼႃႇၶႃႈ။ ၶေႃႈလီတႄႉတႄႉၵေႃႈၼႃႇ လီၶႃႈ။ ပေႃးၽႂ်ၸႂ်ႉ 39 93 ၼႃႇ ပဵၼ်ၶေႃႈလီ။ ၵူၺ်းၵႃႈ ပေႃးၸႂ်ႉၼႂ်းၸၢၵ်ႈလၢတ်ႈၼႆႉ ယႃႇပေၵႂႃႇဝႆႉတၢင်းပၢႆၼႃႇ။ ယႃႇပေၵႂႃႇဝႆႉတၢင်းပၢႆ။ ပေႃးဝႆႉတၢင်းပၢႆၼႆႉ တေပဵၼ်ၵူၼ်းၸႂ်ဝႆးၼႃႇ ၸႂ်ဝႆး။ ႁဝ်းယႃႇပေၵႂႃႇဝႆႉတၢင်းပၢႆၼႃႇ။ ဝႆႉတၢင်းငဝ်ႈမၼ်းႁႃႉ တၢင်းၵၢင်မၼ်းႁႃႉ ၸိူဝ်းၼႆႉ လႆႈၵူႈတီႈၼႃႇ။ ယႃႇပေၵႂႃႇဝႆႉတၢင်းပၢႆမၼ်း။ မၼ်းပဵၼ်တူဝ်ၼပ်ႉ ဢၼ်တေပဵၼ်ၸႂ်ဝႆး။ ယဝ်ႉၵေႃႈ ႁႅင်းၵေႃႈယႂ်ႇၶႃႈ။ ၵူၼ်းၸိူဝ်းၼႆႉ ႁႅင်းယႂ်ႇၼႃႇ။ ႁႅင်းတူဝ်ၶဝ်ၵေႃႈယႂ်ႇ ႁႅင်းတူဝ်ႁႅင်းၸႂ်ၵေႃႈ ၵႅၼ်ႇၶႅင်ၼႃႇ။ ႁႅင်းတူဝ်ႁႅင်းၸႂ်ၵေႃႈယႂ်ႇၼႃႇ။ ယဝ်ႉၵေႃႈ ပဵၼ်ၵူၼ်းဢွင်ႇမၢၼ် ႁဵတ်းၵၢၼ်သင်ၵေႃႈ မီးလွင်ႈဢွင်ႇပေႉပိူၼ်ႈၼႃႇၶႃႈၼေႃႈ။ ယိၼ်းလီၶႃႈ မႂ်ႇသုင်ၶႃႈ။